သူႇတင်းသဵင်ႈၶႃႈ ၽူႈႁပ်ႉၸိူဝ်ႉၶိူဝ်းႁဝ်းလႄႈ ပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ အားလုံး မင်္ဂလာပါ မိတ်ဆွေများ အားလုံး ညီနောင်များအားလုံး နှုတ်ခွန်းဆက်ပါတယ်။ မႂ်ႇသုင်ၶႃႈ ဝၼ်းပႃးၸိူဝ်ႉၸၢတ်ႈၸိုင်ႈတႆး ၾေႇၾေႃႇဝႃႇရီႇ 7 ဝၼ်း ၵေႃႈထိုင်မႃး ၶွပ်ႈၶူပ်ႇ 73 ပီလႄႈ ၼႂ်းၶၢဝ်းတၢင်း 73 ပီ လွင်ႈလီဢိၵ်ႇၸႃႉ မီးသင်ၼႆၼၼ်ႉ ၵူၼ်းမိူင်းတႆးလႄႈ မိူင်းႁူမ်ႈတုမ်မိူင်းမၢၼ်ႈ လီႁူႉလီဢဝ်ပဵၼ်တွၼ်ႈသွၼ် တွၼ်ႈတႃႇသိုပ်ႇယၢင်ႈၼႃႈ ဝူၼ်ႉမႄးၵၢၼ်မိူင်းမိူဝ်းၼႃႈတႄႉတႄႉၼႆၼၼ်ႉ ၶႂ်ႈယွၼ်းတိုၵ်းသူၼ်းၵူၼ်းမိူင်းၼင်ႇၼႆၶႃႈ။ ၾေႇၾေႃႇဝႃႇရီႇ 7 ဝၼ်းၼႆႉ ဢမ်ႇၸႂ်ႈၵဵဝ်ႇၶွင်ႈတႃႇၸိူဝ်ႉၶိူဝ်းတႆးၵူၺ်း မၼ်းၵဵဝ်ႇၶွင်ႈတင်းၵူၼ်းၵူႈၶိူဝ်း ဢၼ်ယူႇသဝ်းၼႂ်းမိူင်းတႆးလႄႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ တင်းသဵင်ႈ ဢၼ်ဝႃႈၼၼ်ႉ ၶႂ်ႈလၢတ်ႈၼင်ႇၼႆ။ ယွၼ်ႉဝႃႈ ပေႃးဢမ်ႇမီး 7 ဝၼ်း ၾေႇၾေႃႇဝႃႇရီႇ 1947 ၼၼ်ႉၵေႃႈ ဢမ်ႇမီး 12 ဝၼ်း ၾေႇၾေႃႇဝႃႇရီႇ 1917 မိူင်းႁူမ်ႈတုမ် ဢၼ်ဝႃႈၼၼ်ႉ မၼ်းမီးၸႅင်ႈလႅင်းဝႆႉယူႇ။ မိူင်းႁူမ်ႈတုမ် တင်ႈတီႈမိူင်းတႆး ၸႄႈဝဵင်းပၢင်လူင်ၼႆၼၼ်ႉ လၵ်းထၢၼ်သဝ်ႁိၼ်လူင်ၵေႃႈ ႁဵတ်းဝႆႉပဵၼ်သၢၵ်ႈသေႇမၼ်းဝႆႉယူႇယဝ်ႉ။ ၸဝ်ႈၾႃႉသူၺ်ႇတႅပ်ႈ ပဵၼ်ၸွမ်ၸိုင်ႈၵေႃႉဢွၼ်တၢင်းသုတ်းၼႆၼၼ်ႉၵေႃႈ ဢမ်ႇလီလူင်လိုမ်း ယင်းလီႁဵတ်းႁုၼ်ႇႁၢင်ႈဝႆႉပဵၼ်လၵ်းထၢၼ်ယူႇ ဢၼ်ဝႃႈၼၼ်ႉ ဢုပ်ႇဢူဝ်းၸူႉတုမ် တႃႇပဵၼ်မႃး ပၢင်ၵုမ်ပၢင်လူင်ၼႆ ၵူၼ်းလူင်မိူင်းတႆး ဢွၼ်ဢုပ်ႇဢူဝ်းႁဵတ်းမႃး ဢွၼ်တၢင်းၸဵမ်မိူဝ်ႈ 1916 ၸဵမ်မိူဝ်ႈပူဝ်ႇၶျူၵ်ႈဢွင်ႇသၢၼ်း ဢမ်ႇပႆႇၶိုၼ်ႈမႃးမိူင်းတႆးၼၼ်ႉၶႃႈယဝ်ႉ။ လဵဝ်မၢႆပၢင်လူင်ဢၼ်ဝႃႈၼႆႉ လဵဝ်မၢႆပၢင်လူင်ၼႆႉ လႆႈဢုပ်ႇၵၼ်မႃး တူၵ်းလူင်းၵၼ်မႃး ပဵၼ်သင်မီးၸိူင်ႉႁိုဝ်ၼႆ ၸိူဝ်းၼႆႉ လီလဵပ်ႈႁဵၼ်းၵၼ်သေ ဢဝ်ပဵၼ်တွၼ်ႈသွၼ် တွၼ်ႈတႃႇဢုပ်ႇဢူဝ်းၵၢၼ်မိူင်း ဝူၼ်ႉမႄးၸိုင်ႈမိူင်း ႁႂ်ႈၶိုၵ်ႉၶၵ်ႉၵၢပ်ႈပၢၼ်ၼၼ်ႉယူႇၶႃႈ။ ၼႂ်းၶၢဝ်းတၢင်း 73 ပီ ဢၼ်ႁဝ်းၶႃႈဢမ်ႇလီလူင်လိုမ်းၼႆႉ မိူဝ်ႈ 2 ဝၼ်း 3 လိူၼ် 1912 ၼေႇဝိၼ်းဢဝ်သိုၵ်းၶိုၼ်ႈသိမ်းဢႃႇၼႃႇသေ ယႃႉသိၵ်ႇပႅတ်ႈလဵဝ်မၢႆၸိုင်ႈမိူင်း 1947 ယဝ်ႉလႅၵ်ႈလၢႆႈၵၢၼ်ၽွင်းငမ်း လုၵ်ႉတီႈတီႇမူဝ်ႇၶရေႇသီႇ မႃးပဵၼ်သူဝ်ႇသျႃႇလိတ်ႉ မႃးတႅမ်ႈမၢႆမီႈၸိုင်ႈမိူင်း 1944 ၼၼ်ႉယူႇယဝ်ႉ။ ယွၼ်ႉဢဝ်သိုၵ်းသိမ်းဢႃႇၼႃႇမႃးလႄႈ ၸိုင်ႈမိူင်းဢမ်ႇၼိမ်သဝ်း ပဵၼ်သိုၵ်းၼႂ်းမိူင်း တိုၵ်းၵၼ်မႃး 62 ပီပၢႆၼႆႉ ပဵၼ်တၢင်းၽိတ်းယႂ်ႇလူင် ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇ ပွတ်းၽၢၼ်တေႃႇဝၼ်းမိူဝ်ႈၼႆႉၼႆၼၼ်ႉ ၵူၼ်းမိူင်းႁဝ်း တႃႁၼ်တူဝ်ထူပ်းမႃးၶႃႈယဝ်ႉ။ ၵွပ်ႈၼႆ တႃႇတေဝူၼ်ႉမႄးၵၢၼ်ၽွင်းငမ်းၵႂႃႇၶၢဝ်းၼႃႈၼၼ်ႉ ပေႃးတေဢဝ်ဢဵၼ်ႁႅင်းသိုၵ်းတိုၵ်းၵႄႈပၼ်ႁႃၵၢၼ်မိူင်းၼႆၼၼ်ႉ မၼ်းဢမ်ႇၸႂ်ႈၶၢဝ်းယၢမ်းမၼ်းယဝ်ႉ။ မၼ်းလူဝ်ႇလႅၵ်ႈလၢႆႈယဝ်ႉ၊ လူဝ်ႇဢဝ်လၢႆးဢုပ်ႇဢူဝ်းၵၼ် ဝၢႆႇၼႃႈၸူးၵၼ်သေ ၵႄႈလိတ်ႈပၼ်ႁႃယဝ်ႉ။ ဢၼ်ဢဝ်လၢႆးၵၢၼ်သိုၵ်းတိုၵ်းၵႄႈပၼ်ႁႃ မီးမႃးၶၢဝ်းတၢင်း 62 ပီယဝ်ႉ၊ ဢမ်ႇၵႄႈလႆႈပၼ်ႁႃသင်ၵူၺ်းဢမ်ႇၵႃး ႁဵတ်းႁႂ်ႈၵၢၼ်ပူၼ်ႉပႅၼ်သုၼ်ႇလႆႈၵူၼ်းၵေႃႈ ၵိူတ်ႇၶိုၼ်ႈၼမ်မႃး၊ ၵၢၼ်ၶႃႈတၢႆၵၼ် လူၺ်ႈဢၼ်ႇတရၢႆးၵေႃႈ ၵူၼ်းမိူင်းထုၵ်ႇပၢႆႈဢွၵ်ႇမိူင်းၵေႃႈ ၼမ်မႃး၊ ၵူၼ်းမိူင်းပွတ်းၽၢၼ်ၶၢၼ်ၸႂ် ဝၢၼ်ႈမိူင်းတူၵ်းတႅၵ်ႇၼႆၼၼ်ႉ။ ၵွပ်ႈၼႆ ၼင်ႇႁိုဝ်ၵူၼ်းမိူင်း ဝၢၼ်ႈမိူင်းတေလီၼၼ်ႉ လူဝ်ႇႁႂ်ႈၵူၼ်းမိူင်းလဵပ်ႈႁဵၼ်းႁူႉ ပိုၼ်းပဵၼ်မႃးလႄႈ ဢွၼ်ၵၼ်ပၼ်ႁႅင်းဢီး ႁႂ်ႈၵၢၼ်ၽွင်းငမ်းပဵၼ်မႃး မိူင်းဢုပ်ႉပိူင်ႇၾႅတ်ႇတရႄႇတီႇမူဝ်ႇၶရေႇသီႇသေ ၸႅၵ်ႇၽေဢႃႇၼႃႇဢုပ်ႉပိူင်ႇၸႄႈမိူင်းတိူင်း ႁႂ်ႈမီးသုၼ်ႇတႅပ်းတတ်းႁင်းၶေႃ ႁႅင်းဢီးမီးတီႈၵူၼ်းမိူင်းၼႆၼၼ်ႉ ၶႂ်ႈဢဝ်တိုဝ်ႉတၢင်းဝၼ်းပွႆး ၸိူဝ်ႉၸၢတ်ႈ ၾေႇၾေႃႇဝႃႇရီႇ 7 ဝၼ်းၼႆႉသေလႄႈ ၽၢၵ်ႇတွၼ်ႈပၼ်ၵူၼ်းမိူင်းတႆး လႄႈ မိူင်းႁူမ်ႈတုမ်တင်းသဵင်ႈယူႇၶႃႈယဝ်ႉ။ တင်ႈတႄႇၸွမ်ၸိုင်ႈတဵင်းၸဵင်ႇ ၶိုၼ်ႈမႃးပဵၼ်ၸွမ်သိုၵ်း မိူဝ်ႈ 2010 ယဝ်ႉၼၼ်ႉ မၼ်းၸဝ်ႈမႃးပိုတ်ႇပၼ်ၽၵ်းတူၵၢၼ်မိူင်းသေ ၵၢၼ်ဢၼ်တိုၵ်းတေႃးၵၼ် ႁၼ်ၽိတ်းၵၼ် ႁဝ်းဝၢႆႇၼႃႈၶဝ်ႈဢုပ်ႇၵၼ်ၼႆၼၼ်ႉလႄႈ မိူဝ်ႈ 15 ဝၼ်း 10 လိူၼ် 2015 ၼႃႇ 15 ၸင်ႇလႆႈလူင်းလၢႆးမိုဝ်း NCA ႁဵတ်းပၢင်ဢုပ်ႇၵၢၼ်မိူင်းၵၼ်မႃး မီးၶၢဝ်းတၢင်း 4 ပီပၢႆယဝ်ႉ။ ၼႂ်းၶၢဝ်းတၢင်း 4 ပီပၢႆၼႆႉ ဢုပ်ႇဢူဝ်းၵၼ် လႆႈၶေႃႈတူၵ်းလူင်းၵၼ်သင် ပႆႇလႆႈၶေႃႈတူၵ်းလူင်းၵၼ်သင်ၼၼ်ႉ ယွၼ်ႉလူၺ်ႈ တိုၵ်းၵၼ်မႃး 62 ပီလႄႈ လွင်ႈယုမ်ႇယမ်ၵၼ်ၵေႃႈၵႄႇ ၵေႃႈပိူင်ၼိုင်ႈ လွင်ႈဝႆႉသတိၵၼ်ၵေႃႈၼမ် ပေႃးမႃးဢုပ်ႇၵေႃႈ ၸိူဝ်းဢၼ်ယၢမ်ႈမီးဢႃႇၼႃႇဝႆႉၼၼ်ႉ ၵူဝ်ဢမ်ႇမီးဢႃႇၼႃႇသေ ဝႆႉသုၼ်ႇတူဝ်ၼမ်လိူဝ်ၵၢၼ်ဝၢၼ်ႈမိူင်းၵေႃႈမီးလႄႈ လွင်ႈၸိူဝ်းၼႆႉ ပဵၼ်သၽႃႇဝမၼ်းၵူၺ်းၼႆသေတႃႉ တိုၼ်းလူဝ်ႇလႆႈဝႆႉၸႂ်ယၢဝ်းသေ သၢင်ႈလွင်ႈယုမ်ႇယမ်ၵၼ် ဢုပ်ႇၵၼ် ႁႂ်ႈဢွၼ်ၵၼ်ပၼ်ႁႅင်းဢီး ႁႂ်ႈၸၢင်ႈလႅၵ်ႈလၢႆႈၵၢၼ်ၽွင်းငမ်းၸွမ်းငဝ်းလၢႆး ၵႃႈပၢၼ်ၼၼ်ႉယူႇ။ ၵွပ်ႈၼႆ ပီႈၼွင်ႉၵူၼ်းမိူင်းႁဝ်းၵေႃႈ ႁႂ်ႈၽွမ်ႉၵၼ်တူင်ႉတိုၼ်ႇႁဵတ်းၵၢၼ် ႁႂ်ႈၽွမ်ႉၵၼ် ႁႂ်ႈၶိုၼ်ႈယႂ်ႇမၢၵ်ႈမီး ႁႂ်ႈၽိုတ်ႉတၼ်းငဝ်းလၢႆး ဝၢၼ်ႈမိူင်းသေၵမ်း ယွၼ်းသူးၼင်ႇၼႆဢေႃႈ။ မႂ်ႇသုင်ၶႃႈ။